ၶဝ်ၵေႃႈမီးယၢၼ်ၵၼ် ၵူဝ်ပိူၼ်ႈႁူႉၼႃႇ ဢဝ်သႂ်ႇၵွပ်ႇၼႆႉမၼ်းၼႃႇ။ ၼၼ်ႉတႄႉ မၼ်းတွင်းယူႇ မီး 25 ၼၼ်ႉ မၼ်းပဵၼ်ဢၼ်ႁႅင်း မီးၵေႃႈ မၢၵ်ႇၵပႅင်းၼႆႉ 100 ပၢႆဢႃႈ။ ႁႂ်ႈမၼ်း 600 ပၢႆ။ ၼၼ်ႉတႄႉ ယႃႇပေယႃႉတႄႉ မၼ်းႁူႉယူႇ မီး 25 ၼႃႇ။ ၵူတ်းၸွၵ်းဝႆႉၸွၵ်း မႄႈၵူတ်း ဢၼ်ၼၼ်ႉၼႆႉ မီးဝႆႉ 94 ဢၼ်ၵဝ်ႇမၼ်းၼၼ်ႉ ပေႃးဢမ်ႇၶိုၼ်းလူတ်းၼႆႉ တဵၵ်းၶိုၼ်းၼႃႇ မၢၵ်ႇၵေႃႈၵူတ်းၶိုၼ်းတဵၵ်း။ မီး 50 ယူႇၼႆႉ။ ၸွၵ်း ပေႃးဢမ်ႇမီးတဵၵ်းၵေႃႈၸွၵ်း။ မီး 50 မၢၵ်ႇၵူၼ်းၼိုင်ႈ ၼိုင်ႈဢႅပ်ႉၼၼ်ႉ။ မၼ်း 25 ၶႃႈ။ 25 ၵေႃႈ 25။ ၼႆႉ ၼႆႉ ၶဝ်ယွင်ႈမူးၸွၵ်းၵၼ်ၼႆႉ ဢဝ်ပႃးငိုၼ်းၼႆႉ ၵၼ် ၶဝ်ဝႃႈပဵၼ်ၽွၼ်းၵူၼ်းမိူင်း။ ဢဝ်ၼၼ်ႉလႄႈၶႃႈ။ ဢဝ်မိူဝ်းၵၼ်ပႆ ပၼ်ၶိုၼ်း ပၼ်ၶိုၼ်းၼႆႉ တႄႉတႄႉၵေႃႈ ၶိုၼ်းၼႆႉၶႃႈ။ ဢဝ်ၵေႃႈ ၶႃႈ ၶႃႈၼႃႇ ၶႃႈတေၶျွင်ႈယႃႉၶႃႈ ၶႃႈတေၶျွင်ႈၶႃႈ။ ၶိုၼ်းသူလႆႈၵေႃႈလႃႈၵေႃႈ ၶိင်းၵၼ်ၼႆႉ ၶိင်းၼႆႉၶႃႈ။ ၶိုၼ်းႁွင်ႉပႅတ်ႈ ႁွင်ႉ ၶိုၼ်းႁွင်ႉ ၶိုၼ်းႁွင်ႉ ႁွင်ႉ ၵေႃႈၸႂ်ၵေႃႈ ၶိုၼ်းပၼ် ၶိုၼ်း ငိုၼ်းၵေႃႈ ၼႆႉ ၸမ်ႉလႃႈၶႃႈ။ ဢူဝ်ႈ ၼႆႉ ပဵၼ်သိုၵ်းၵူၼ်းမိူင်းၶႃႈၼႆႉ ပဵၼ်သိုၵ်းၵူၼ်းမိူင်း ဢၼ်ၸဝ်ႈၶဝ်မတ်ႉမႃးၼၼ်ႉ ၵူၼ်းမိူင်းသိုၵ်းၽူႈလူင်ၼႆႉ ဝႃႈၼႆၶႃႈ သိုၵ်းၵူၼ်းမိူင်း ၶႃႈ သွင်ႁႃႈပၢင်ၼႆႉ။ ဢူဝ်ႈ ပဵၼ်သိုၵ်းၵူၼ်းမိူင်းဢႃႈ။ ဢေႃႈ ပဵၼ်သိုၵ်းၵူၼ်းမိူင်း ဝႃႈၼႆၶႃႈ လူင်ပွႆးဝႃႈၶႃႈ။ မၼ်းၸႃႉၶႃႈ ဢဝ်မႃးပၼ်ၼႃႈ။ ၵေႃႈ မႃးလႆႈပေႃႉ ပေႃႉ သႂ်ႇ မႃးလႆႈပေႃႉ။ ဢေႃႈ သဵင်ဢႃႈ။ ဢဝ်မိူဝ်းတူၵ်းၶူဝ်းၼႆႉ ဢဝ်မိူဝ်းတူၵ်းၶူဝ်း ဢၼ်ၼႆႉလူင်းမႃးထူင် ၼႃႈ။ ဢၼ်ၵေႃႈ ဢဝ်မႃးပုၼ်ႈဝူၼ်ႉၼႆႉ ဢဝ်ၶိုၼ်းၼႃႈ။ ဢဝ်ႁွင်ႉဝူၼ်ႉၼႃႈ။ ဢၼ်ၼၼ်ႉ ၶဝ်ယိပ်းၶူဝ်းၼႃႈ။ ၵမ်ႈမတ်ႉပၢႆမီးၼႃႈ။